မႂ်ႇသုင်ၶႃႈ။ တႆးၵမ်ႈၽွင်ႈ ၵူၼ်းတႆးႁဝ်းၼႆႉ ပဵၼ်ၵူၼ်းမီးပိင်ႇၺႃႇလႅတ်းၽၢႆ၊ ၵႂၢမ်းပိူၼ်ႈတႄႉ ၸပ်းသူပ်းၸပ်းပၢၵ်ႇ မေႃပဵၼ်လၢႆလၢႆၽႃႇသႃႇ။ ၵႂၢမ်းတႆးတႄႉ ဢမ်ႇမေႃလၢတ်ႈလႆႈၽဵၼ်ႈၽဵၼ်ႈ။ တႆးၵမ်ႈၽွင်ႈ ပေႃးမေႃၵႂၢမ်းပိူၼ်ႈ ပၢႆဢဝ်ၵႂၢမ်းပိူၼ်ႈ မႃးလၢတ်ႈတဵင်ၵႂၢမ်းတႆး ၵူၼ်းၶဝ်လေႃးၵၼ်ထႅင်ႈ သၢမ် သီႇ ႁႃႈ ၽႃႇသႃႇ ၼႂ်းၶေႃႈလဵဝ် ၸိူဝ်းၶဝ်ၵေႃႈလၢတ်ႈၵႂႃႇ။ ပေႃးတေလၢတ်ႈ တူင်ႉတၵ်ႉႁင်းၸိူဝ်းၶဝ်သိုဝ်ႈသိုဝ်ႈ ၸိူဝ်းၶဝ်သမ်ႉ ၼႅတ်ႈၽိတ်းၸႂ်လူးၵွၼ်ႇၶႃႈဢေႃႈ။